မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 2 လိူၼ်ထူၼ်ႈ 10 ပီ 2025 ၼႆႉလႄႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇ ဢၼ်လီသူၼ်ၸႂ်သေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၶၢဝ်းတၢင်း 10 ဝၼ်း မိူင်းတႆးလႄႈမိူင်းမၢၼ်ႈ ပတ်းပိုၼ်ႉ ၽူၼ်ၸၢင်ႈတူၵ်းၼမ်ထႅင်ႈ ႁႂ်ႈၽၢင်ႉၽေးၼမ်ႉၼွင်းထူမ်ႈ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈတိုၵ်းလႆႈဝဵင်းၵျွၵ်ႉမႄးသေယဝ်ႉ သိုပ်ႇပွႆႇမၢၵ်ႇသႂ်ႇဝဵင်းၼမ်ႉတူႈလႄႈမၢၼ်ႈတူင်ႈ။ ႁူဝ်ၶေႃႈၶၢဝ်ႇထီႉသၢမ် ၽူၼ်လူမ်းလႅင်ႉၶဝ်ႈၼွင်ႁၢႆးယႃႈ ၽႃႉၽႃႇႁိူၼ်း ၾႆးမႆႈလူႉသုမ်းတင်းလင် ႁၢင်ႈႁၢင်ႈသႃႇၶမ်းၵေႃႈလူမ်ႉ ၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၼႂ်းၶၢဝ်းတၢင်း 10 ဝၼ်း မိူင်းတႆးလႄႈမိူင်းမၢၼ်ႈ ပတ်းပိုၼ်ႉ ၽူၼ်ၸၢင်ႈတူၵ်းၼမ်ထႅင်ႈ ႁႂ်ႈၽၢင်ႉၽေးၼမ်ႉၼွင်းထူမ်ႈ ၼႆ ၸွမ်းၵၼ်ၶႃႈ။ တီႈၼႂ်းၵၢင်ပၢင်ႇလၢႆႇပင်းၵလႃး မီးလူမ်းလႅင်ႉႁႅင်းဢွၼ်ႇသွင်ဢၼ် ဢၼ်ၸၢင်ႈႁႅင်းယႂ်ႇမႃးလႄႈ ၼႂ်းႁူဝ်လိူၼ်ဢွၵ်ႇထူဝ်ႇပႃႇၼႆႉ မိူင်းမၢၼ်ႈ မိူင်းတႆးပတ်းပိုၼ်ႉ ၸၢင်ႈမီးၽူၼ်တူၵ်းႁႅင်းလႄႈ ႁႂ်ႈၽၢင်ႉလွင်ႈၼမ်ႉထူမ်ႈၼမ်ႉၼွင်းၼႆ ၽၢႆႇလၢမ်းၶၢတ်ႈၾိင်ႈၽႃႉရႃႇသီႇ ပိုၼ်ၽၢဝ်ႇဝႆႉၼင်ႇၼႆ။ ၼႂ်းဝၼ်းထီႉ 1 လိူၼ်ထူၼ်ႈ 10 ပီ 2025 ၼႆႉ ၽူၼ်ၸၢင်ႈတူၵ်းႁႅင်း ၼႂ်းတိူင်းၼေႇပျီႇတေႃႇ၊ တိူင်းတႃႈၵုင်ႈ၊ တိူင်းပႃႇၵိူဝ်၊ တိူင်းၸႄႈၵႅင်း၊ တိူင်းဢေႇရႃႇဝတီႇ၊ မိူင်းၶၢင်၊ မိူင်းယၢင်းလႅင်၊ မိူင်းယၢင်းၽိူၵ်ႇ၊ မိူင်းမွၼ်း၊ တိူင်းတႃႈလိူဝ်ႇ၊ တိူင်းမၵူၺ်း၊ တိူင်းၸႄႈၵႅင်းပွတ်းတႂ်ႈ၊ တိူင်းတၼၢဝ်းသီ၊ မိူင်းၶျၢင်း၊ မိူင်းရၶႅင်ႇ ဢိၵ်ႇပႃး ၼႂ်းမိူင်းတႆးၸိူဝ်းၼႆႉ ဝႃႈၼႆၶႃႈဢေႃႈ။ ၼႂ်းၶၢဝ်းတၢင်းလၢႆဝၼ်းမႃးၼႆႉ ယွၼ်ႉၽူၼ်တူၵ်းႁႅင်းသေ ၼမ်ႉသၢႆ တီႈတႃႈၶီႈလဵၵ်း မိူင်းတႆးပွတ်းဢွၵ်ႇ ၶိုၼ်ႈသုင် ပူၼ်ႉၶိတ်ႇမၢႆ မႆႈၸႂ် 1 ထတ်း 1 ပေႇ။ ၼႂ်းၶၢဝ်းတၢင်း 1 ဝၼ်း ၼမ်ႉသၢႆတေၸၢင်ႈၶိုၼ်ႈသုင်ထိုင် 3 ထတ်း။ ယွၼ်ႉၼၼ် ၽၢႆႇၾိင်ႈၽႃႉၽူၼ်လူမ်း တင်းၸုမ်းၸွႆႈထႅမ်တူင်ႇဝူင်းၵူၼ်းၶဝ် ဢွၼ်ၵၼ်ပၼ်ၽၢင်ႉၵူၼ်းမိူင်းၸိူဝ်းယူႇသဝ်း ပိုၼ်ႉတီႈတႅမ်ႇ ႁႂ်ႈဢွၼ်ၵၼ်ယုၵ်ႉၶၢႆႉၶူဝ်းၶွင်ဝႆႉတီႈသုင်လႄႈ ယူႇသဝ်းဢွင်ႈတီႈလွတ်ႈၽေးၼမ်ႉ ၼႆၶႃႈဢေႃႈ။ ၼႂ်းဝၼ်းထီႉ 1 လႄႈ ဝၼ်းထီႉ 2 မိူဝ်ႈၼႆႉ ၼမ်ႉသၢႆၼွင်းလူၼ်ႉၾင်ႇ လႆထူမ်ႈၶဝ်ႈ ၼႂ်းပွၵ်ႉၼႂ်းယွမ်ႇ ပိုၼ်ႉတီႈတႅမ်ႇ ၵမ်ႈၽွင်ႈ ၼႂ်းဝဵင်းတႃႈၶီႈလဵၵ်း ၵူၼ်းမိူင်းလႆႈၶၢႆႉပၢႆႈႁႃတီႈလွတ်ႈၽေးၼမ်ႉ ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈ ၽူႈတွႆႇႁွၵ်ႈၶဝ် တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ သိုၵ်းမၢၼ်ႈတိုၵ်းလႆႈဝဵင်းၵျွၵ်ႉမႄးယဝ်ႉ သိုပ်ႇပွႆႇမၢၵ်ႇသႂ်ႇဝဵင်းၼမ်ႉတူႈလႄႈမၢၼ်ႈတူင်ႈၼႆ ၸွမ်းၵၼ်ၶႃႈ။ ၼႂ်းဝူင်ႈၼႆႉ ၸုမ်းသိုၵ်းမၢၼ်ႈယိုတ်းမိူင်းလႄႈ ၸုမ်းသိုၵ်းလွႆ TNLA ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းၵျွၵ်ႉမႄး ႁၢဝ်ႈႁႅင်းသေ မိူဝ်ႈဝႃးဝၼ်းထီႉ 1 လိူၼ်ထူၼ်ႈ 10 ပီ 2025 ယၢမ်းဝၢႆးဝၼ်းၼၼ်ႉ သိုၵ်းမၢၼ်ႈၸင်ႇတိုၵ်းသိမ်းဢဝ်လႆႈဝဵင်းၵျွၵ်ႉမႄးၼႆယဝ်ႉ။ ထိုင်မိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 10 ပီ 2025 လိူၼ် 10 မႂ်ႇ 11 ၶမ်ႈ ပီတႆး 2119 ၼီႈ ၸုမ်းသိုၵ်းမၢၼ်ႈယိုတ်းမိူင်း သိုပ်ႇဢဝ်ႁိူဝ်းမိၼ်တိုၵ်း ပွႆႇမၢၵ်ႇလူင်းသႂ်ႇတီႈဝဵင်းၼမ်ႉတူႈလႄႈမၢၼ်ႈတူင်ႈ ႁဵတ်းႁႂ်ႈမီးၵူၼ်းမၢတ်ႇၸဵပ်းလူႉတၢႆ ဢမ်ႇယွမ်း 10 ၵေႃႉ၊ ႁိူၼ်းယေးၵူၼ်းမိူင်းၵေႃႈ လႆႈလူႉၵွႆၸွမ်း ပႅတ်ႇလင်ၼႆၶႃႈဢေႃႈ။ ၵူၼ်းၸၢႆးဝဵင်းၼမ်ႉတူႈၵေႃႉၼိုင်ႈ လၢတ်ႈၼႄဝႃႈ ၶၢဝ်းယၢမ်းၵၢင်ၼႂ် 7 မူင်းပၢႆ သိုၵ်းမၢၼ်ႈပွႆႇမၢၵ်ႇလူင်းတူၵ်းသႂ်ႇ တီႈပွၵ်ႉ 8 ၼႂ်းဝဵင်းၼမ်ႉတူႈၼႆႉ ၼိုင်ႈလုၵ်ႈဢေႃႈ။ မီးၵူၼ်းမၢတ်ႇၸဵပ်းၸဵတ်းၵေႃႉ ဢၼ်လူႉတၢႆမီးသၢမ်ၵေႃႉ ႁိူၼ်းယေးၵေႃႈလူႉၵွႆၼမ်ဝႆႉဢေႃႈ။ မိူဝ်ႈလဵဝ် တိုၵ်ႉမႅၼ်ႈၽွင်းသုၵ်ႉသၵ်ႉဝႆႉလႄႈ ၸိုဝ်ႈသဵင်ၵူၼ်းမၢတ်ႇၸဵပ်းလူႉတၢႆၼၼ်ႉ ပႆႇႁူႉၸွမ်းသဵင်ႈၶႃႈ လၢတ်ႈၼႄၼင်ႇၼႆ။ ၼႂ်းဝၼ်းလဵဝ်ၵၼ်ၼႆႉၵူၺ်းၼင်ႇၵဝ်ႇ တီႈမၢၼ်ႈတူင်ႈ ဢၼ်သိုၵ်းလွႆ TNLA ၶဝ်တူင်ႉၼိုင်ဝႆႉၼၼ်ႉၵေႃႈ ၺႃးသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇသီႇလုၵ်ႈမိူၼ်ၵၼ်။ ၵူၺ်းၵႃႈ လွင်ႈတုမ်ႉတိူဝ်ႉမီးၸိူင်ႉႁိုဝ်ၽွင်ႈၼႆၼၼ်ႉ ပႆႇလႆႈႁူႉၸွမ်းၶေႃႈမုၼ်းမၼ်းတဵမ်ထူၼ်ႈၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈ တႆးလွတ်ႈလႅဝ်းၶဝ် တႅမ်ႈတၢင်ႇဝႆႉမီးၼင်ႇၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ၽူၼ်လူမ်းလႅင်ႉၶဝ်ႈၼွင်ႁၢႆးယႃႈ ၽႃႉၽႃႇႁိူၼ်း ၾႆးမႆႈလူႉသုမ်းတင်းလင် ႁၢင်ႈႁၢင်ႈသႃႇၶမ်းၵေႃႈလူမ်ႉၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 30 လိူၼ်ထူၼ်ႈ 9 ပီ 2025 ဝၼ်းဢင်းၵၢၼ်း ယၢမ်းၵၢင်ၼႂ် မွၵ်ႈ 5 မူင်း ၾႃႉၽႃႇၾႆးမႆႈႁိူၼ်းလင်ၼိုင်ႈ ၼႂ်းဢိူင်ႇငႃးၽႄႇၶျွင်း ၼႂ်းၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်း ပဵၼ်ႁိူၼ်းဢူးဝိၼ်းမွင်ႇလႄႈ တေႃႇမႃႇလႃႇ မီးၽၢႆႇတူၵ်းၼွင်ႁၢႆးယႃႈၼႆၶႃႈဢေႃႈ။ ၽွင်းမိူဝ်ႈၾႃႉၽႃႇၼၼ်ႉ တီႈႁိူၼ်းဢမ်ႇမီးၽႂ်လႄႈ ၵူၼ်းမၢတ်ႇၸဵပ်းလူႉတၢႆ ဢမ်ႇမီးသေတႃႉ ၾႆးမႆႈႁိူၼ်းလူႉသုမ်းၵႂႃႇတင်းလင် ယၢပ်ႇၽိုတ်ႇတႃႇတေပူၵ်းပွင်ႁိူၼ်းယေးၶိုၼ်း ဝႃႈၼႆၶႃႈဢေႃႈ။ ၽူၼ်လူမ်းၼႆႉ ၽတ်ႉပဝ်ႇႁႅင်း ၸဵမ်မိူဝ်ႈဝၼ်းထီႉ 29 9 လိူၼ် 2025 ယၢမ်းၵၢင်ၶမ်ႈ ႁဵတ်းႁႂ်ႈႁၢင်ႈၼူၵ်ႉႁၢင်ႈသႃႇၶမ်း ဢၼ်ပၵ်းဝႆႉႁိမ်းဝၢၼ်ႈၵုင်းလိၼ်လႅင် ၵၢင်ၼွင်ၼၼ်ႉ လူမ်ႉၸူမ် ၼၼ်ႉၵေႃႈ ထိုင်မႃးၶၢဝ်းယၢမ်းၵၢင်ၼႂ် ဝၼ်းထီႉ 30 9 လိူၼ် 2025 ၵူၼ်းဝၢၼ်ႈၼႂ်းၼွင် ၸင်ႇဢွၼ်ၵၼ်ၸွႆႈဢဝ်ဢွၵ်ႇၶိုၼ်းမႃး ပၵ်းဝႆႉၶိုၼ်း။ ႁၢင်ႈၼူၵ်ႉႁၢင်ႈသႃႇၶမ်းၼၼ်ႉ ပၵ်းဝႆႉၸဵမ်မိူဝ်ႈပီ 1966 ယဝ်ႉ တေႃႇထိုင်ယၢမ်းလဵဝ် ႁိုင်ၼၢၼ်းမႃး ၶၢဝ်းတၢင်း 60 ပီယဝ်ႉ။ ၵူၼ်းပိုၼ်ႉတီႈတႄႉ ဢွၼ်ၵၼ်ယုမ်ႇယမ်ဝႃႈ ႁၢင်ႈၼူၵ်ႉႁၢင်ႈသႃႇၶမ်း ထိုင်တီႈၸူမ်ၼွင်ၼႆႉ ပဵၼ်ၼမိၵ်ႈဢမ်ႇလီၼႆသေ ဢွၼ်ၵၼ်ပဵၼ်ၸႂ်ဢမ်ႇလီၼႆၶႃႈဢေႃႈ။ ၵမ်ႈၽွင်ႈတႄႉ လၢတ်ႈဝႃႈ ပဵၼ်ယွၼ်ႉၽေးၽႅၼ်ႇလိၼ်ဝႆ ၽေးၼမ်ႉထူမ်ႈလႄႈ သဝ်လၵ်းႁၢင်ႈသႃႇၶမ်း လႆႈလူမ်ႉၸူမ်ၼႆၵေႃႈမီး။ ၼႂ်းၵႄႈၽေးၽူၼ်လူမ်းၽေးၼမ်ႉၸိူဝ်းၼႆႉ သိုၵ်းမၢၼ်ႈတိုၵ်ႉသင်ႇၵူၼ်းဝၢၼ်ႈ ၸတ်းပွႆးၽြႃးၸမ်ၵဝ်ႈတွၼ်ႈဝႆႉယူႇၼႂ်းၼွင်ႁၢႆးယႃႈ။ ၽြႃးၸမ်ၵဝ်ႈတွၼ်ႈလူင်းမိူင်း ယင်းပႆႇထိုင်ၶိုၼ်းဝတ်ႉဝႃးတီႈယူႇ။ ပေႃးထိုင်မႃးဝၼ်းထီႉ 9 10 လိူၼ် 2025 ၸင်ႇတေထိုင်ၶိုၼ်းဝတ်ႉၵျွင်းၵၢင်ၼွင် လႆႈႁူႉၼင်ႇၼႆၶႃႈဢေႃႈ။ ပူၼ်ႉမႃးမိူဝ်ႈႁူဝ်လိူၼ်သႅပ်ႇထႅမ်ႇပႃႇၼၼ်ႉၵေႃႈ ၾႃႉၽႃႇ ႁိမ်းဝၢၼ်ႈသွမ်းပျွင်းသေ ထၢတ်ႈၵွင်းမူး ယႃႇတူၵ်းၵႂႃႇ ၼႆၶႃႈဢေႃႈ။ ၼႂ်းႁၢင်လိူၼ်ၼႆႉ ယွၼ်ႉလူမ်းလႅင်ႉ ဢၼ်ၽတ်ႉထွင်ႈယူႇၼွၵ်ႈမိူင်းသေ ၼႂ်းမိူင်းတႆး ၽူၼ်လူမ်းၸၢင်ႈတူၵ်းၼမ် ၸၢင်ႈပဵၼ်ၾႃႉၽႃႇ လိၼ်ၵူၼ်ႇ ၼမ်ႉထူမ်ႈလႄႈ ႁႂ်ႈၽၢင်ႉၵၼ်ယူႇသဝ်းၵႂႃႇမႃးၼႆ ၽူႈမီးပုၼ်ႈၽွၼ်း ၽၢႆႇလၢမ်းၶၢတ်ႈၾိင်ႈၾႃႉ ၽူၼ်လူမ်း ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢဝ်မႃးတီႈ ၽူႈတွႆႇႁွၵ်ႈၶဝ် တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။